ၵႂၢမ်းပၼ်ႁႅင်းၸႂ် ၵျႅပ်ႉ ပီႇသူၼ်ႇ။ သင်ၸိူဝ်ႉဝႃႈ သူဢမ်ႇၵျိူၵ်ႈလွင်ႈဢၼ်သူႁဵတ်း သူတေႁဵတ်းမၼ်းဢမ်ႇၶႅမ်ႉလႅပ်ႈလႆႈတႅတ်ႈတေႃးလီ။ ၵျႅပ်ႉ ပီႇသူၼ်ႇ ၽူႈၵေႃႇတင်ႈ ဢမေႇၸွၼ်ႇ။ သင်ၸိူဝ်ႉဝႃႈ သူႁဵတ်းၵၢၼ် ပဵၵ်ႉသမ်ႉဢိတ်းဢွၼ်ႇၵူၺ်း ပေႃးမၼ်းႁဵတ်းႁႂ်ႈသူမီးတၢင်းသိူဝ်းသေၶိုင်ႈၼိုင်ႈ ၼၼ်ႉမၼ်းပဵၼ်ဢၼ်ၶိုၵ်ႉၶႅမ်ႉတႄႉတႄႉယဝ်ႉၶႃႈ။ ယွၼ်ႉပိူဝ်ႈဝႃႈ တေမီးမွၵ်ႈလၢႆၵေႃႉၵူၺ်း တီႈဢၼ်တေမီးမၼ်းလႆႈ။ ယွၼ်ႉပိူဝ်ႈဝႃႈ လွင်ႈတႄႉမၼ်းပဵၼ် ၵူႈၸိူဝ်ႉၵူႈလွင်ႈ မႃးၸွမ်းဢၼ်တေလႆႈလႅၵ်ႈ လႄႈ ၵူႈၸိူဝ်ႉၵူႈလွင်ႈၼၼ်ႉ တေမႃးၸွမ်း မၢင်ၸိူဝ်ႉမၢင်လွင်ႈဢၼ်သူဢမ်ႇၵျိူၵ်ႈ မိူၼ်ၼင်ႇ ၼႃႈၵၢၼ်ဢၼ်မီး လႄႈ ၼႃႈၵၢၼ်ဢၼ်ႁဵတ်း လႄႈ ႁဝ်းၵေႃႈတေလႆႈယွမ်းႁပ်ႉမၼ်းႁႂ်ႈလႆႈဝႃႈ မၼ်းၵေႃႈမိူၼ်ၼႆ။ သူလူဝ်ႇလႆႈဝူၼ်ႉဢွၵ်ႇဝႃႈ တေၸတ်းၵၢၼ် ၸတ်းပၢၼ်တူဝ်ၸဝ်ႈၵဝ်ႇၸိူင်ႉႁိုဝ်။ ၶႃႈလႆႈႁူပ်ႉထူပ်း ၵူၼ်းတင်းၼမ်တင်းလၢႆ တီႈဢၼ်ဢမ်ႇၵျိူၵ်ႈႁဵတ်းၵၢၼ်ၼၵ်း။ ၵူၼ်းတီႈဢၼ်ဢမ်ႇၵျိူၵ်ႈ တေၵုမ်းၵမ်ဢီႈသင်ဢမ်ႇလႆႈ မိူၼ်တင်းၶဝ်ၵုမ်းၵမ် ၸတ်းပၢၼ်တူဝ်ၸဝ်ႈၵဝ်ႇ ဢမ်ႇလႆႈမိူၼ်ၵၼ်။ ၶႃႈၵေႃႈယၢမ်ႈပဵၼ်ၸိူင်ႉၼၼ်မႃးဢွၼ်တၢင်း။ မိူဝ်ႈၽွင်းၵၢၼ်တိုၵ်ႉထူမ်ႈႁူဝ်ၵႂႃႇသဵင်ႈၼၼ်ႉ ၶႃႈၸင်းၼႃႇၼႃႇ။ မိူဝ်ႈၶၢဝ်းယၢမ်းမၼ်းပဵၼ်ၼၼ်ယူႇၼၼ်ႉ မၢင်ပွၵ်ႈမၢင်လႂ် ၶႃႈၵေႃႈၶႂ်ႈဝူၼ်ႉ လႄႈ ပွႆႇတူဝ်ၸဝ်ႈၵဝ်ႇၵူၺ်းၼႃႇ။ ၵူၼ်းႁဝ်းၵူႈၵေႃႉ တီႈၼႂ်းလုမ်ႈၾႃႉၼႆႉ မီးၶၢဝ်းယၢမ်းတၢၼ်ႇၵၼ်မူတ်း။ ဢမ်ႇမီးၽႂ်တေမီးၼမ်မီးဢေႇသေၽႂ် လႄႈ တႃႇသူတေပဵၼ်ၵူၼ်းတီႈဢၼ်ဢွင်ႇမၢၼ်လႆႈ လွင်ႈဢၼ်သူတေလႆႈလတ်းၶၢမ်ႈၼၼ်ႉ တေပဵၼ်လွင်ႈသုၵ်ႉယုင်ႈၼႂ်းၸၢတ်ႈပၢၼ်တူဝ်ၸဝ်ႈၵဝ်ႇႁႂ်ႈလႆႈ။ ထႅင်ႈလွင်ႈၼိုင်ႈ ဢၼ်ၶႂ်ႈပၼ်တၢင်းႁၼ်ထိုင် ၵူၼ်းပၢၼ်မႂ်ႇဢွၼ်တၢင်းတီႈတေႁဵတ်းၵၢၼ် ၵေႃႈပဵၼ်လွင်ႈဝူၼ်ႉထိုင်တီႈသူလိူၵ်ႈ ႁႂ်ႈလိုၵ်ႉလမ်ႇ တႅတ်ႈၼႅတ်ႈ။ ယွၼ်ႉပိူဝ်ႈဝႃႈ ၶႃႈယၢမ်ႈႁၼ်မႃး လႄႈ ၶႃႈၵေႃႈယၢမ်ႈပဵၼ်ၸိူင်ႉၼၼ်မႃးဢွၼ်တၢင်း။ လွင်ႈၵႆႉၵႆႉႁဵတ်းၽိတ်း မၼ်းၵေႃႈၸၢင်ႈၵႄႈလိတ်ႈလႆႈ ယွၼ်ႉၼမ်ႉၵတ်ႉတၢင်းၶႅၼ်ႇသူ။ ယွၼ်ႉပိူဝ်ႈဝႃႈ ၽႂ်ၵေႃႈယဝ်ႉ မီးၼမ်ႉၵတ်ႉၼႂ်းတူဝ်ၽႂ်မၼ်းယူႇ။ သူမီးၼမ်ႉၵတ်ႉၼၼ်ႉယူႇ ပဵၵ်ႉသမ်ႉဝႃႈ သူဝူၼ်ႉဝႃႈ သူတေဢမ်ႇမီးၵေႃႈယဝ်ႉ။ ၵူၺ်းၵႃႈ ယႃႇပေလိုမ်းဝႃႈ လွင်ႈၼမ်ႉၵတ်ႉၼၼ်ႉ ၸၢင်ႈႁဵတ်းႁႂ်ႈၵႂၢင်လႆႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇၸႂ်ႈဢၼ်တေမႃးၵုမ်းၵမ်ၸၢတ်ႈပၢၼ်သူလႆႈ။ မၼ်းပဵၼ်တၢင်းလိူၵ်ႈသူၵူၺ်း။ တီႈဢၼ်တေၵုမ်းၵမ်ၸၢတ်ႈပၢၼ်သူလႆႈ ဢမ်ႇၸႂ်ႈလွင်ႈၼမ်ႉၵတ်ႉၶွင်တူဝ်ၸဝ်ႈၵဝ်ႇသူ။ သူတေႁူမ်ၸူမ်းၸွမ်းမၼ်းလႆႈ ႁၢၼ်ႉၸႂ်ၸွမ်းမၼ်းလႆႈ။ တီႈတႄႉတႄႉ ဢမ်ႇလူဝ်ႇႁၢၼ်ႉၸႂ်ၵေႃႈလႆႈ။ ယွၼ်ႉပိူဝ်ႈဝႃႈ လွင်ႈၼမ်ႉၵတ်ႉသူဢၼ်လႆႈႁပ်ႉမႃးၼၼ်ႉ သူဢမ်ႇလႆႈႁဵတ်းၵၢၼ်ႁိူဝ်ႉဢူၼ်ႈသေလႆႈမႃး။ လွင်ႈဢၼ်သူထုၵ်ႇလီႁၢၼ်ႉၸႂ်ၼၼ်ႉ ပဵၼ်လွင်ႈတီႈဢၼ်သူလႆႈႁဵတ်းၵၢၼ်ၼၵ်း တွၼ်ႈတႃႇလႅၵ်ႈလႆႈမၼ်းမႃး။ မိူဝ်ႈၶႃႈဢသၢၵ်ႈယႂ်ႇမႃး ၶႃႈၵေႃႈလႆႈႁူႉဝႃႈ ၶႃႈဢမ်ႇလႆႈႁၢၼ်ႉၸႂ်ၸွမ်း လွင်ႈၼမ်ႉၵတ်ႉၶွင်တူဝ်ၸဝ်ႈၵဝ်ႇ။ ၶႃႈႁဵၼ်းၶႅၼ်ႇမႃးတႃႇသေႇ၊ ႁူင်းႁဵၼ်းၼၼ်ႉ မၼ်းငၢႆႈတႃႇၶႃႈမႃးတႃႇသေႇ။ ၶႃႈၵေႃႈႁၢၼ်ႉၸႂ်တီႈၶႃႈပဵၼ်လုၵ်ႈႁဵၼ်းတီႈလီ လႆႈမၢႆၼိုင်ႈၵူႈၽႃႇသႃႇမႃးတႃႇသေႇ လႄႈတင်းမူတ်းၼၼ်ႉ ၶႃႈဝူၼ်ႉဝႃႈ ၼႆႉယဝ်ႉပဵၼ်တူဝ်ၸဝ်ႈၵဝ်ႇၶႃႈ။ တီႈတႄႉမၼ်းဢမ်ႇၸႂ်ႈ။ လွင်ႈၼမ်ႉၵတ်ႉၸိူဝ်းၼၼ်ႉ မၼ်းပဵၼ်ၶူဝ်းတွၼ်ႈဢၼ်ယၢမ်ႈတွၼ်ႈတႃႇၶႃႈမႃးတႄႉတႄႉ။ ၼၼ်ႉပဵၼ်လွင်ႈတႅပ်းတတ်းၸႂ်တႃႇတေႁဵတ်းၵၢၼ်ၼၵ်း၊ တႅပ်းတတ်းၸႂ်တႃႇတေၸႂ်ႉၼမ်ႉၵတ်ႉၶွင်တူဝ်ၸဝ်ႈၵဝ်ႇ ၼႂ်းသဵၼ်ႈတၢင်းတီႈဢၼ်ၶဵင်ႇတႃႉၸဝ်ႈၵဝ်ႇၼမ်ၶိုၼ်ႈ တွၼ်ႈတႃႇတေႁဵတ်းႁႂ်ႈတူဝ်ၸဝ်ႈၵဝ်ႇ တိူဝ်းတွၼ်းမႃးလိူဝ်ၵဝ်ႇ၊ တွၼ်ႈတႃႇတေႁဵတ်းၼႂ်းလွင်ႈ ဢၼ်တူဝ်ၸဝ်ႈၵဝ်ႇဝူၼ်ႉဝႃႈ တေဢမ်ႇႁဵတ်းလႆႈ၊ ဢဝ်တူဝ်ၸဝ်ႈၵဝ်ႇၵႂႃႇယူႇၼႂ်းငဝ်းလၢႆးဢၼ်ဢမ်ႇၵျေႃႇၸႂ် သိူဝ်းၸႂ်ၼၼ်ႉ သူၸၢင်ႈလိူၵ်ႈလႆႈယူႇဝႃႈ ၸၢတ်ႈပၢၼ် တေၵျေႃႇသိူဝ်း ဢမ်ႇၼၼ် တေလိူၵ်ႈၸၢတ်ႈပၢၼ်ဢၼ်မီးလွင်ႈၶဵင်ႇတႃႉတင်းၼမ်။ မဵဝ်းလႂ်ဢၼ်တေပဵၼ်မဵဝ်းဢၼ်သူႁၢၼ်ႉၸႂ်လႆႈ မိူဝ်ႈသူဢႃႇယုဢသၢၵ်ႈၼမ်မႃးယဝ်ႉ။ တီႈသူဝူၼ်ႉဝႃႈ မၼ်းပဵၼ်လွင်ႈႁၢၼ်ႉၸႂ်ဢၼ်တႄႉၶွင်တူဝ်ၸဝ်ႈၵဝ်ႇသူ ၸၢတ်ႈပၢၼ်ဢၼ်သူတေၸႃႉမၼ်းလူၺ်ႈ ဢမ်ႇမီးသင်သေဢိတ်း။ လူၺ်ႈတူဝ်ၸဝ်ႈၵဝ်ႇသူၼၼ်ႉ သူတေၸႂ်ႉၼမ်ႉၵတ်ႉၽိသဵတ်ႇၶွင်တူဝ်ၸဝ်ႈၵဝ်ႇၸိူင်ႉႁိုဝ်။ ၶႃႈမီးၶေႃႈထၢမ်တင်းၼမ် တီႈဢၼ်ၶႂ်ႈႁႂ်ႈသူထၢမ်တူဝ်ၸဝ်ႈၵဝ်ႇသူၶိုၼ်း လႄႈ တွပ်ႇၸဝ်ႈၵဝ်ႇၶိုၼ်း။ သူတေလိူၵ်ႈသဵၼ်ႈတၢင်းဢၼ်လႂ်။ ၸၢတ်ႈပၢၼ်တီႈဢၼ်ဢမ်ႇမီးသင်ၼၼ်ႉ တေဢွၼ်ဢဝ်သူၵႂႃႇထိုင်ယိူင်းမၢႆသူလႆႈယူႇႁႃႉ။ ဢမ်ႇၼၼ် သူတေႁဵတ်းၸွမ်းတၢင်းၵျိူၵ်ႈတူဝ်ၸဝ်ႈၵဝ်ႇႁႃႉ၊ ႁဵတ်းၸွမ်းလွင်ႈယုမ်ႇယမ်တူဝ်ၸဝ်ႈၵဝ်ႇ။ ဢမ်ႇၼၼ် သူၶႂ်ႈပဵၼ်ပိူင်တႅၵ်ႈသေမဵဝ်းမဵဝ်း။ ၸၢတ်ႈပၢၼ်မဵဝ်းႁိုဝ် တီႈဢၼ်သူၶႂ်ႈပဵၼ်၊ ၸၢတ်ႈပၢၼ်မဵဝ်းႁိုဝ် တီႈဢၼ်သူၸၢင်ႈယွမ်းႁပ်ႉ လွင်ႈသႄႉၼႄးလႆႈ။ ၸွင်ႇသူတိုၵ်ႉတေမီးသတိယူႇႁႃႉ မိူဝ်ႈသူႁဵတ်းၽိတ်း။ ဢမ်ႇၼၼ် သူတေယွမ်းၼွမ်း၊ သူတေယွမ်းႁပ်ႉႁူဝ်ၸႂ်ၸဝ်ႈၵဝ်ႇ မွၵ်ႈၵႃႈႁိုဝ်။ မိူဝ်ႈၺႃးပိူၼ်ႈပၢၵ်ႈပႅတ်ႈၼၼ်ႉ သူတေလုမ်းလႃးမၼ်းလႆႈလီယူႇႁႃႉ။ မိူဝ်ႈသူလၵ်ႉႁၵ်ႉၽႂ်သေၵေႃႉၵေႃႉၼၼ်ႉ ၸွင်ႇသူတေႁတ်းလၢတ်ႈၶဝ်ယူႇႁႃႉ။ ဢမ်ႇၼၼ် သူတေၵဵပ်းဝႆႉၼႂ်းၸႂ်ၵေႃႉလဵဝ်။ မိူဝ်ႈၸၢတ်ႈပၢၼ်သူတေတုၵ်ႉယၢၵ်ႈၼၼ်ႉ သူတေယွမ်းသုမ်းႁႃႉ။ ဢမ်ႇၼၼ် သူတေသိုပ်ႇၵႂႃႇ ဢမ်ႇၵိုတ်းဢမ်ႇလိုဝ်ႈ။ သူတေပဵၼ်ၵူၼ်းယႃႉၵွႆ ဢမ်ႇၼၼ် သူတေပဵၼ်ၵူၼ်းႁဵတ်း။ သူတေပဵၼ်ၵူၼ်းယႃႉၵႃႈၶၼ်ၸၢတ်ႈပၢၼ်ပိူၼ်ႈႁႃႉ။ ဢမ်ႇၼၼ် သူတေပဵၼ်ၵူၼ်းထႅမ်ၵႃႈၶၼ်ၸၢတ်ႈပၢၼ်ပိူၼ်ႈ။ ၶေႃႈထၢမ်ၸိူဝ်းၼႆႉလႄႈ ၶေႃႈထၢမ်ထႅင်ႈတင်းၼမ် သင်ၸိူဝ်ႉဝႃႈသူတွပ်ႇမၼ်းလႆႈ ၼႂ်းၶၢဝ်းယၢမ်းၼၼ်ႉ သူႁဵတ်းႁႂ်ႈတူဝ်ၸဝ်ႈၵဝ်ႇသူႁူႉၶိုၼ်းဝႃႈ သူတိုၵ်ႉသပ်းလႅင်းၼႄတူဝ်ၸဝ်ႈၵဝ်ႇသူၶိုၼ်းယူႇ။ လူၺ်ႈၶေႃႈထၢမ်ၸိူဝ်းၼႆႉ လွင်ႈၽဝႃႉၼႂ်းၸၢတ်ႈပၢၼ်သူ တီႈပဵၼ်တူဝ်သူတႄႉတႄႉ လွင်ႈဢၼ်လုၵ်ႉမႃးတီႈလွင်ႈတႅပ်းတတ်းၸႂ်သူ လႄႈ သူတေႁၼ်ယိူင်းမၢႆ သူတေႁၼ်မဵဝ်းဢၼ်သူၶႂ်ႈပဵၼ် သူတေႁႃတူဝ်ၸဝ်ႈၵဝ်ႇႁၼ် ထၢမ်ၵႂႃႇၸိူင်ႉၼႆၵူႈဝၼ်း တေႃႇပေႃးထိုင်ဝၼ်း ဢၼ်သူတေႁႃတူဝ်ၸဝ်ႈၵဝ်ႇႁၼ် လွင်ႈဢၼ်သူပဵၼ် မဵဝ်းဢၼ်ပဵၼ်သူတႄႉတႄႉ လႄႈ လွင်ႈဢွင်ႇမၢၼ်ၵေႃႈတေဢမ်ႇယူႇၵႆသူ။ ၵျႅပ်ႉ ပီႇသွၼ်ႇ။